ဢေႃႈ တီႈၶႃႈ ၼေႃႈ တီႈၶႃႈ။ ပီႈၼွင်ႉ ၽူႈထွမ်ႇငိၼ်းသဵင်ၵႂၢမ်းတႆးႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၶႅၼ်းတေႃႈ ပႂ်ႉထွမ်ႇဢဝ် ၼႂ်းၶႅပ်းၵႂၢမ်း ဢၼ်တေဢၢတ်ႇဢွၵ်ႇမႃး ဢၼ်မႂ်ႇ လႆႈသႂ်ႇၸိုဝ်ႈႁွင်ႉဝႃႈ တၢင်းႁၵ်ႉမၢဝ်ႇၵူၼ်းၽၢၼ် လႆႈၽၢတ်ႇယၢၼ်ႁိူၼ်းယေး ဢၼ်ဝႃႈၼၼ်ႉ ႁဝ်းၶႃႈ တေလမ်ႇမူၼ်ႈတူၼ်ႈၸႂ်သေ ဢွၵ်ႇမႃး ယၢမ်းလဵဝ်ၼႆႉၶႃႈဢေႃႈ။ ၼွင်ႉယိင်းဢိူၺ်း ယွၼ်ႉဝႃႈ ပီႈတေလႆႈၵႂႃႇႁႃငိုၼ်းႁႃတွင်း တွၼ်ႈတႃႇတေပဵၼ်ပွႆးပၢင်ၶႅၵ်ႇၵူပ်ႉၵူႈ တွၼ်ႈတႃႇၼွင်ႉယိင်းၼၢင်းၸၢမ်ၶိူဝ်းသေလႄႈ ပီႈယွၼ်းၽွၼ်းလီ တွၼ်ႈတႃႇသုၼ်ႇတူဝ် ႁႃးပီႈၼွင်ႉ ႁႂ်ႈလႆႈပဵၼ်ပွႆးၵူပ်ႉၵူႈၵၼ် ဢၼ်ဝႃႈၼၼ်ႉၼႆ ပီႈယွၼ်းၵႂႃႇႁႃငိုၼ်း ၸူဝ်ႈၵႅပ်ႉဢွၼ်ႇၵမ်းၼိုင်ႈၼေႃႈ ၼွင်ႉယိင်းၼၢင်းၸၢမ်ၶိူဝ်းဢိူၺ်း။ ဢေႃႈၶႃႈ ပီႈဢိူၺ်း ဢမ်ႇၶႂ်ႈပၼ်ၵႂႃႇၼႆၵေႃႈ ယွၼ်ႉပိူဝ်ႈဝႃႈ ပီႈသမ်ႉဢမ်ႇပဵၼ်ၽဝၸၢတ်ႈပၢၼ်ဢွၼ်ႇ မၢဝ်ႇၵူၼ်းၽၢၼ်သေလႄႈ ၵႂႃႇၵေႃႈ ႁႂ်ႈၵႂႃႇလီမႃးႁွတ်ႈ ႁႂ်ႈလွတ်ႈၽေးလွတ်ႈလၢၼ်ႇသေ ႁႂ်ႈၸဵဝ်းဢွင်ႇမႅင်ႇထၢင်ႇသႃႇ ၸဵဝ်းပွၵ်ႈၶိုၼ်းမႃးၶႃႈၼႃႈ ပီႈဢိူၺ်း။ ၸူမ်းဢဝ် ၼွင်ႉယိင်း ႁႂ်ႈၵႂႃႇလီမႃးလွတ်ႈ သူးတွင်းပၼ်သေလႄႈၼႆ ပီႈယွၼ်းဢဝ်ၶေႃႈၵႂၢမ်းဢွၼ်ႇ သင်ႇထိုင်ၼွင်ႉယိင်းၼႃႈ ပႂ်ႉထွမ်ႇၼႃႈ။ ဢေႃႈၶႃႈ ဢေႃႈၶႃႈ။ ၸွင်ႇဝႃႈထွမ်ႇၵေႃႈ ထွမ်ႇဢဝ်လွႆးလွႆး မိူဝ်ႈၼႆႉ ပီႈတင်းယွၼ်းၽွႆးလႄႈ ဢေႃႈ တၵ်းမွၵ်ႇလၢတ်ႈသူ ၼူၵ်ႉၵႅဝ်ႈဝတ်ႉပၢၼ်ႁွမ် ဢေႃႈ ပီႈယွၼ်းပိူင် ယွၼ်းၼိူင်းယၢၼ်ၼွင်ႉယိင်း သူႁၵ်ႉသူပႅင်း သမ်ႉသႅင်ပႂ်ႉတၢင်းထဝ်ႈၼႃႈလဝ်ႈ ယႃႇၸႂ်ပိူင်ၸႂ်ၵိုင်ႇ။ သဝၢတ်ႇတီႇၶႃႈ ၼွင်ႉတေယူႇ တင်းၼွင်ႉတင်းလင်သေ သူးတွင်းမွင်းပႂ်ႉဝၼ်းပီႈတေပွၵ်ႈၶိုၼ်းမႃးယူႇၶႃႈ။ သူမႃး ၼႆႉၼႆႉ ၼႆႉတႄႉ ပီႈတေၵႂႃႇၵွၼ်ႇ သႅင်ဢွၼ်ႇၼွင်ႉထွမ်ႇၼႃႈ ၸၢႆးပီႈသင်ႇလၢတ်ႈယူႇမၢတ်ႈၵႂၢမ်း မိူဝ်ႈယၢမ်းပီႈႁဵတ်း ၵေႃႉႁၵ်ႉၵေႃႉပႅင်းဢွၼ်ႇ ၽွင်းတွၼ်ႈသွင် ဢေႃႈ ၼွင်ႉယိင်း ပီႈတွင်းမၢတ်ႈၵႂၢမ်း မိူဝ်ႈယၢမ်းပီႈႁဝ်းသင်ႇ သူၼွင်ႉၼၢင်း ယႃႇလိုမ်းငဝ်းလေႃးပၢႆၼႃႈၼႄႇ။ ဢေႃႈၶႃႈ ၼင်ႇဢၼ်ၵၢင်ၸႂ် ပီႈၶႂ်ႈသင်ႇၶႂ်ႈလၢတ်ႈဝႆႉၼၼ်ႉ လၢတ်ႈၶႃႈလႄႈ ပီႈၸၢႆးၵမ်းၶိူဝ်း။ ထွမ်ႇၼႃႈ။ ၶႃႈ ဢေႃႈၶႃႈ။ ၸွင်ႇဝႃႈ မိူဝ်ႈၽုၵ်ႈၼႆႉ ပီႈတေႁႅၼ်းဢဝ်ၶေႃးဢွၼ်ႇ ပီႈသႂ်ႇတႄႇၵွၼ်း ၵိူၵ်ႇဢႅပ်ႇပေႇ လဝ်ႈလႄႇ သူၵႅပ်ႉသူၵမ်း ၵွၼ်ႇၼႃႈၶမ်း ပွမ်လိူၼ် ၸဵမ်ငိုၼ်းႁွၼ်ႇၸွင်ႇယႂ်ႇ သဵင်ႁႂ်ႈၸဵဝ်းႁွတ်ႈမိူင်းထုင်ႉထႆး ဢွၼ်ႇႁႃလႆႈငိုၼ်းၼမ်ၼေႃႈ။ ၸႂ်ႈလီၵႂႃႇ ႁႂ်ႈၵႂႃႇဢွင်ႇမႅင်ႇထၢင်ႇသၢင်း ၵႂႃႇၺႃးဢၼ်ပဵၼ် ပေႃႈလဵင်ႉသထေးလူင်သေ လႆႈၵၢၼ်ဢွင်ႇမႅင်ႇသေ ပွၵ်ႈၶိုၼ်းမႃးသေၵမ်းၶႃႈ။ ၸူမ်းယဝ်ႉ ၸူမ်းယဝ်ႉ ၼၢင်းသၢင်ႇသဝ်း တီႈႁိူၼ်းတီႈယေး လိၵ်ႈဢေႇၼွင်ႉဢိူဝ်ႈ ပီႈၶႅၼ်းတေႃႈႁဵၼ်း ၶူဝ်ပၢၼ် ၵၢပ်ႈပၢၼ်ဝႆႈသူး ၸဝ်ႈမၢၼ်ႈ ၸဝ်ႈမိူင်း ႁူမ်ႈတူမ်ႈလူမ်သွင်။ သူသႂ်ႇပီႈတႄႉၼိုင်ႈၶိုပ်ႈ ပိမ်ႇၶႆႈဢွၵ်ႇ တိူမ်ႈတွၵ်ႇသိၵ်ႈၵႅင်း ၼိုင်ႈၶႅၼ်းဝႃႈ ၸၢႆးၵမ်းၶိူဝ်း ပိမ်ႇၶႆႈၽႃႇၽၢၵ်ႇ ၶႂၢင်ဢၵ်ႇ ၵၢင်လိၵ်ႈၼၢင်းဢွၼ်ႇ တေၸၢင်ႈႁဵတ်းၸိူင်ႉႁိုဝ်မႃး။ သဝၢတ်ႇတီႇၶႃႈ ပီႈၵႂႃႇၵေႃႈ ဢၼ်တင်းၼွင်ႉတင်းလင် တွၼ်ႈတႃႇၽၢႆႇၼွင်ႉတႄႉ ယႃႇပေၼွင်ႉတႃမႆႈၸႂ်ႁၼ်ၶႃႈ တမ်းၸႂ်တမ်းၶေႃးဢွၼ်ႇသေ ၼွင်ႉတေမွင်းပႂ်ႉယူႇၶႃႈ။ ၸူမ်းဢဝ်။ ၼၢင်းဢိူၺ်း ၼၢင်းဢိူၺ်း ၸွမ်းလူၺ်ႈႁႃးပီႈလေႃး ၼွင်ႉပႅင်ႁၵ်ႉၵၼ်ယဝ်ႉ တေလႆႈႁဵတ်းထႅင်ႈပွႆးမင်ႇၵလႃႇသွင် သွင်ၵေႃႉပွင်ႁူမ်ႈၵၼ် ၼႂ်းပေႃးမီးသဵင်ငိုၼ်း ယိုၼ်ႈဝၢင်းဢႃႇတၢင်ႇ ပိူၼ်ႈတႄႉတေၸၢင်ႈႁဵတ်းႁိုဝ်ၼေႃႈ ၼႆၼႄႇ။ သင်ဝၼ်းၼႆႉတႄႉ သင်ဝႃႈ ပီႈၸဝ်ႈႁႃငိုၼ်းၼၼ်ႉမႃး ၽႃႈၵေႃႈယဝ်ႉလမ်းယိင်း ၶမ်းဢွၼ်ႇသႅင် သူႁၵ်ႉပီႈဢိူၺ်းၼေႃႈ ယႃႇယုမ်ႇ ၵႂၢမ်းၸႃႉသိူဝ်း ပိူၼ်ႈယင်းလၢတ်ႈယွၵ်ႇလဵၼ်ႈပၢၼ် မွၵ်ႇႁွမ်ၸိုၼ်ႈၽူၺ်မႂ်ႇ။ ၸႂ်ႈၶႃႈ။ တွၼ်ႈတႃႇဝႃႈ ၼွင်ႉတေယုမ်ႇၵႂၢမ်းပိူၼ်ႈ ၵေႃႉၵဝ်ႇၵေႃႉမႂ်ႇ ဢၼ်ဝႃႈၼၼ်ႉ ယႃႇပေဝူၼ်ႉမႅၼ်ႈၶႃႈ။ ၼွင်ႉတေမုင်ႈမွင်းပႆ တီႈၵေႃႉလဵဝ်ၵူၺ်းၶႃႈ။ ပဵၼ်သဵင်ႁိုဝ်ၵေႃႈ ၼၢင်းႁၵ်ႉဢိူဝ်ႈပီႈ၊ သဵင်ႁိုဝ်ပေႃးလႆႈပဵၼ်ထႅင်ႈ တၢင်းဢလၢင်းၵေႃႈ ပွင်ႁွင်ႈႁိူၼ်း လဵၵ်းၶမ်ၼွင်ႉၼၢင်း ယႃႇပၼ်လွမ်ပၼ်ၸိုၼ်း။ ပီႈၵႂႃႇၵေႃႈ ၼွၼ်းၼွင်ႉ ယႃႇသမ်ႉၼွင်ႉတႃႉၼွင်ႉၶႃႈ ၶႄႇၶႅဝ်ဢၼ်သႅင်ၼွင်ႉယိင်း ပီႈဢိူဝ်ႈၼေႃႈ ၸွမ်းလူၺ်ႈ ႁႃသဵင်ငိုၼ်းၼႂ်းမၢင်ပွၵ်ႈမႃးၵေႃႈ ၼၢၼ်းဢွင်ႇဢဝ်ပႅတ်ႈၶၢဝ်းယၢဝ်း။ လဝ်ႈဢိူၺ်း လဝ်ႈဢိူၺ်း ၸွမ်း ယိူၼ်ႉၸႂ်ယိူၼ်ႉၶေႃး ပႂ်ႉႁဝ်းပီႈ ၽွင်းတိုၵ်ႉမီးထုင်ႉတိူင်းလပ်းမိူင်း ပိူၼ်ႈၶႄႇၶႃႈ ၵၢၼ်ယႃႈဢွၼ်ႇသႅင်ၼွင်ႉ ပီႈၵိုမ်းပီႈလိူင်ႇၵျေႃႇလႅၼ်ၼႃႇ ၼွင်ႉၼႃႇ ၼွင်ႉၼႃႇ။ ၸႂ်ႈတီႈၶႃႈ ၸွမ်းၼင်ႇ ၶေႃႈမၼ်ႈၵႅၼ်ႇဢွၼ်ႇ သွင်ႁၢၵ်ႈပီႈၼွင်ႉမီးဝႆႉၼၼ်ႉ ၼွင်ႉဢမ်ႇပၼ်လူႉပၼ်လႅဝ်ၶႃႈ။ ၼွင်ႉယိင်းဢိူၺ်း လႆႈၶိုၼ်းတုမ်ႉတွပ်ႇၶွပ်ႈၶိုၼ်းသင်ႇ ၶေႃႈၵႂၢမ်းဢၼ်ပီႈသေၵွၼ်ႇလႄႈ ၼွင်ႉယိင်းၼႃႇ။ ဢေႃႈၶႃႈ ပႂ်ႉထွမ်ႇၶႃႈၼႃႈ။ လွင်ႈတၢင်းဝႃႈ ၼွင်ႉဢမ်ႇၶႂ်ႈပၼ်ပီႈၽၢတ်ႇပီႈယၢၼ်ၵေႃႈ ၵႃႈတေလႆႈၽၢတ်ႇယၢၼ်ၵၼ် ၵွပ်ႈငိုၼ်းဢၼ်ဝႃႈၼၼ်ႉ ပႂ်ႉထွမ်ႇၶႃႈလႄႈ။ သင်ဝႃႈထွမ်ႇၵေႃႈ ထွမ်ႇဢဝ်လီလီ ပီႈဢႃႈ၊ ၼွင်ႉတေပဵၼ်သၢမ်ၵွႆး ပီႈတေၵႂႃႇဢွႆႈ ပီႈၵႅၼ်ႇႁၢင်ႈဢီႈၽၢၼ်။ ဢၼ်မႄႈၵႂၢမ်းတူဝ်လဵဝ်ၼႆႉ ဢမ်ႇၵႂႃႇယဝ်ႉၼေႃႈ ပီႈၸဝ်ႈ၊ ၼႆၵေႃႈ ၶွင်ၵူၺ်းၶၢမ်ႇထၢင်ႇၽၢၼ်ယိၼ်းယိၼ်းၶႃႈ။ ၼွင်ႉတေသုတ်းၵေႃႈသုတ်းတိုင် လွင်ႈၼၼ်ႉ ပီႈတေသမ်ႉဢဝ်သေတီႈဢွၼ်ႇ သွင်ၽႃႇတႃတႅင်တွင်း ဢူဝ်း ၼႆႉလၢတ်ႈၼႃႈၽႃႇပႆယင်းဝၢင်းတၢင်း။ ၶၢင်ႈႁႃလီပီႈဢိူၺ်း ၼေႃႈႁဝ်းၼွင်ႉယိၼ်းသတၢင်း ပိူၼ်ႈမွၵ်ႇမႅင်ႇ လိၼ်တွၼ်ႈမိူင်းထုင်ႉထႆးၼႆႉ မၼ်းၵႅၼ်ႇၵႆဝႃႈ မၼ်းၵႆၼႄဝႃႈ ပီႈဝႃႈ ပီႈၸဝ်ႈ။ ၵွပ်ႈပိူဝ်ႈ ဢိင်ၼိူဝ်တၢင်းဢမ်ႇမီးလႄႈၼႆ ပီႈၵေႃႈၶတ်းၸႂ်ဢဝ်ၵူၺ်းဢႃႈ ၼွင်ႉယိင်းဢိူၺ်း။ ဢေႃႈၶႃႈ။ သင်ဝႃႈၵေႃႈ ပိူၼ်ႈဝႃႈပီႈဢိူၺ်း ပိူၼ်ႈဝႃႈၵဵင်းမႆႈၵႆၼႃႇ ၵဵင်းမႆႈၵႆၼႃႇ ပီႈဢႃႈၶႂ်ႈၵႂႃႇၼႃႇၶႃႈမႄႈ။ ဢၼ်ၼႆႉၸမ်လွင်ႈၶိူဝ်းပီႈၵေႃႈ တမၼုတ်ႉ ၶဝ်ပႂ်ႉတၢင်းၸႅတ်ႈၶႅပ်းဝႆႉ။ ၼွင်ႉယိင်းဢိူၺ်း ဢမ်ႇၵႂႃႇၵေႃႈ ၽူႈတၵႃႇဢမ်ႇလႆႈဢေႃႈ ၼွင်ႉယိင်းဢိူၺ်းၼႃႇ။ ဢေႃႈၶႃႈ ဢေႃႈၶႃႈ။ ငိုၼ်းၵဵင်းမႆႈၼႆႉ ဢေႃႈ ပိူၼ်ႈပၢၵ်ႇဝႃႈ ၵႆဝႃႈမၼ်း ၵႂႃႇၵူပ်ႉၵႂႃႇလႄႇ ၵူၺ်းၵႃႈၸၢႆးပီႈၵႂႃႇပႃးၽၢႆႇၼႃႈ ဢေႃႈ ပီႈႁဝ်းလိုမ်းၵေႃႉလွၼ်ႉဝၢၼ်။ ဢမ်ႇလိုမ်း ဢမ်ႇလိုမ်းၼႃႈ ၼွင်ႉယိင်းၼႃႈ။ ဢေႃႈ ၼွင်ႉတီႈၵေႃႉသဝ်း တီႈႁိူၼ်းတီႈ ပေႃးပဵၼ်ၸူႉလႄႈ ႁၵ်ႉပႅင်းပီႈႁဝ်းၼၼ်ႉ ၸိုင်ႁႂ်ႈႁႃးပီႈလႄႈၼွင်ႉ ပေႃးလႆႈပဵၼ်လွင်ႈၽူႈလႄႈမီး ႁူမ်ႈပွင်ၵႂႃႇ ၶီႈၶႃႈဢွၼ်ႇ ဢိူဝ်ႈ ၼႄႁဝ်းၼွင်ႉ တီႈသၼ်သုတ်းတႃတွင်း ပႂ်ႉမွင်သူၺ်ႇ ၼႃႈပီႈၼႃႈ ပီႈၼႃႈ။ ၼႆႉပီႈသဝ်းၵၢင်ၶႂႃ ယၢမ်းသီသုတ်းႁၵ်ႉပီႈပိူၼ်ႈဝႃႈၼႆ ဢဝ်လိူတ်ႈသွႆးပီႈပွႆႇပၼ်ႁႂ်ႈမၼ်း မီးလွႆၵၼ်ၼေႃႈ။ ယုမ်ႇယမ်တမ်းၸႂ်လႃႈ ၼွင်ႉယိင်းၼႃႈ။ ဢေႃႈၶႃႈ ၸူမ်းဢေႃႈၶႃႈ။ မိူဝ်ႈပီႈသဝ်းၵႂႃႇ ယဝ်ႉမိူဝ်းဢွတ်ႇပၢင် ထုင်ႉၵဵင်းမႆႇ ၼႆၵေႃႈၼေႃႈ ပီႈဢသင် ယင်းၵေႃႈယူႇထႃႈတၢင်းလွင်ႈတၢင်းလႃႈ သမ်ႉဝၢင်းၶိုၼ်ႈတီႈပႃးသူတွင်း။ ဢေႃႈ ၼွင်ႉတီႈပႆမုင်ႈပႆမွင်း ႁႂ်ႈသူပီႈၸဵဝ်းလႆႈဢွင်ႇမႅင်ႇ သေလႄႈၶိုၼ်းပွၵ်ႈမႃး ႁႂ်ႈႁႃးပီႈၼွင်ႉၼၢင်းၵေႃႈလႆႈပွင်ႇ ၶေႃႈပဵၼ်ၼႃႈႁိူၼ်းၵၼ်ၼေႃႈ ပီႈၼွင်ႉ ပီႈၼွင်ႉ။ သင်ဝၼ်းၼႆႉၵေႃႈ ၼွင်ႉတေပဵၼ်ၵႂၢမ်းသင်ႇ ၶမ်းသၢင်ႈပီႈဢိူၺ်း ပီႈသဝ်းဢိူၺ်း ၵႂႃႇယၢၼ်သေ သိုပ်ႇၵႂႃႇ သူႇၼွင်ႉၽၢတ်ႇပၢၵ်ႇဢေႃႈ။ ဢေႃႈ ပီႈၼႆႉယၢၵ်ႈၵႂႃႇ ပီႈသမ်ႉလိုမ်းပႅတ်ႈႁဝ်း ၼွင်ႉၶႂ်ႈၸမ်။ ဢၼ်လွင်ႈၶဝ်ႈလွင်ႈငိုၼ်း ပီႈၼႆႉၵေႃႈ သင်ႁႂ်ႈၸဵဝ်းလႆႈဢွင်ႇမႅင်ႇ သေယဝ်ႉၶိုၼ်းပွၵ်ႈမႃး ၼေႃႈ ၸိုင်ႁႂ်ႈႁႃးပီႈလႄႈၼွင်ႉ ပေႃးလႆႈပဵၼ်သိတ်ႉၸႃႇ ၶေႃႈယူႇႁွင်ႈ ၼွႆႉၼေႃႈ ၸွင်ႇၵႆႉၶိုၼ်းတွင်ႈၶိုၼ်းထၢင်ႇ။ ဢၼ်တွၼ်ႈၸၢမ်ႇဝၢင်းၶိုၼ်း ၵူႈပဵၼ်ၸူႉဢွၼ်ႇ ပီႈၼႆႉၵေႃႈ တေသမ်ႉၸူးတႃတွင်း ၼမ်ႉၵိၼ်ၼမ်ႉၸွမ်း ႁွင်ႉပၼ်ယိပ်းပၼ်ယွင်ႈ။ သူမႃး ၼွင်ႉယိင်းၵၼ်ၼႃႇ ႁႂ်ႈမိူၼ်ၼင်ႇသူပ်းၼင်ႇၵႂၢမ်းသေၵမ်း။ ဢေႃႈၶႃႈ။ သွင်လူၺ်ႈတၢင်း ႁၵ်ႉသွင်ပီတၢင်းၼွင်ႉ ဢလူဝ်း ၼွင်ႉၶႂ်ႈပၼ်ပီဢၼ်ၶႃႈၵၢင် ၵွပ်ႈတၢင်းပီဢၼ်ဢွင်ႇပႃးလႄႈ ဢေႃႈ ၵွပ်ႈၸွမ်းပီႁဝ်းၼၼ်ႉ ဢိူဝ်ႈၼေႃႈ ဢလူဝ်း ပႆတဵမ်ထူၼ်ႈၼႆလႄႈ တီႈလႆႈၵၢင်ၵၼ် ယဝ်ႉၼေႃႈ ယဝ်ႉၼေႃႈ။ သတိ ၼွင်ႉယိင်းဢၼ်ၼႆႉ ၶႅၼ်းတေႃႈ မၼ်းၼင်ႇၼွင်ႉယိင်းလႆႈမွၵ်ႇလၢတ်ႈသင်ႇတွၼ်ႈၼိူဝ်ပီႈၼွင်ႉၵေႃႈ ပီႈမီးတၢင်းပွင်ႇၸႂ်ၼႆ ၼွင်ႉယိင်းပေႃးထွမ်ႇၼႃႇ။ ဢေႃႈၶႃႈ မွၵ်ႇလၢတ်ႈၶႃႈလႄႈ။ ၼႆႉၼႆႉ ထွမ်ႇၵေႃႈထွမ်ႇလႄႈၼွင်ႉဢိူၺ်း ၵွပ်ႈပိူဝ်ႈပီႈၸဝ်ႈႁၵ်ႉၼိူဝ် ပူၼ်ႉၸႂ်ၶိင်းတူဝ် ႁူဝ်ၸႂ်ပီႈဢိူၺ်း တၵ်းသိူဝ်း ယၢမ်းပႆယၢမ်းၵိၼ် ယၢမ်းမိူဝ်းယၢမ်းမႃး ၽွင်းဢၼ်သပ်းၵႃးၵေႃႈ ႁဝ်းတႄႉတၢင်ပူႇတၢင်မႆႈ လွမ်ဝူၼ်ႉၸွမ်းသူၼေႃႈ။ သဝၢတ်ႇတီႇၶႃႈ။ ၽွင်းယၢမ်းမိူဝ်ႈဢၼ်လႆႈၶီႇလူတ်ႉၶီႇၵႃးၼႆႉၵေႃႈ ႁႂ်ႈလွတ်ႈၽေးလွတ်ႈလၢၼ်သေၵမ်းၶႃႈ။ မိူဝ်ႈၵႆႈၼွင်ႉသင်ဝႃႈၵေႃႈပိူဝ်ႈ ပေႃးတေၸူးသႂ်ႇၼွင်ႉတႄႉၵေႃႈပိူဝ်ႈ ၵႂၢမ်းဢွၼ်ႇပိူၼ်ႈပၢၵ်ႇဝႃႈ ၵဵင်းမႆႇၵႆၼႃႇ ပီႈယၢၵ်ႈၶႂ်ႈၵႂႃႇၼႃႈ ၵူဝ်တမ်ႇၼူတ်ႇၶဝ် ၸႅတ်ႈၶႅပ်းဝႆႉ။ သဝၢတ်ႇတီႇၶႃႈ။ လွင်ႈတႃႇတေႁႃငိုၼ်းတွင်းၼႆႉ တုၵ်ႉၶယၢပ်ႇၽိုတ်ႇၼႃႇတႄႉၶႃႈ။ သင်ၸိူဝ်ႉဝႃႈ ပဵၼ်လႆႈသေလႄႈ ၽဝၸၢတ်ႈပၢၼ်ဢွၼ်ပီႈ တဵမ်ထူၼ်ႈပေႃးၼႆ ၼွင်ႉဢမ်ႇၶႂ်ႈပၼ်ပီႈၵႂႃႇၶႃႈ။ ၶမ်းဢိူၺ်း ၶမ်းဢိူၺ်းၼေႃႈ ၵႃႈတေလႆႈၵၢင်ႈယဝ်ႉၼေႃႈ ၼေႃႈ ၶမ်းမၵ်းၼၢင်းပီႈၼေႃႈ ၸႂ်ၼႂ်းတွမ်ဝူၼ်ႉ မၢင်ပွၵ်ႈမႃး ပီႈပေႃးၶႂ်ႈၸပ်းၵူၼ်းယဝ်ႉ ၵႃႈပဵၼ်ၵမ်း ပဵၼ်ၵမ်း။ ၸႂ်ႈၶႃႈ ၼင်ႇႁိုဝ်ႁႃပီလွၼ်ႉၼွင်ႉ ပေႃးတေလႆႈ တေပွႆးပၢင်ၶႅၵ်ႇၶူမ်ႈၵၼ်သေလႄႈ ပဵၼ်ၵူပ်ႉပဵၼ်ၵူႈၵၼ်ၼၼ်ႉၼႆ ပီႈဢိူၺ်းၼႆ သူၵဵပ်းဢွၼ်ႇၶဝ်ၼၼ်ႉၼႆ ၵၼ်ႉၸႂ်ၵၼ်ႉၶေႃးဢွၼ်ႇသေ ၵႂႃႇၶႃႈလႄႈ။ ဢေႃႈ ၼွင်ႉယိင်းပီႈဢိူၺ်းၼေႃႈ ပီႈသမ်ႉမႃးတၵ်းပူၼ်ႉသူပူၼ်ႉၵႂၢမ်းပျေႃႇသင် သဵင်ၼွင်ႉယိင်းဢေႃႈဢွမ်ဢေႃႈၸွမ်းဢဝ်ၼၼ်ႉဢေႃႈ။ တမ်းၸႂ်ၶႃႈလႃႈ တွၼ်ႈတႃႇ သူႁၵ်ႉဢွၼ်ႇ ပီႈၸၢႆးၵမ်းၶိူဝ်းၶဝ် ၼွင်ႉၸၢမ်ၶိူဝ်းတႄႉ ဢမ်ႇမီးလွင်ႈပႅၵ်ႇပိူင်ႈၸိူင်ႉႁိုဝ်ၶႃႈ။ သင်ဝႃႈပီႈဢွင်ႇမႅင်ႇသေ ပွၵ်ႈၶိုၼ်းမႃးၼႆၵေႃႈ ၼွင်ႉတႄႉတူဝ်တၼ်းၽွမ်ႉတႃႇသေႇၶႃႈ။ ၼႆႉၼႆႉ သၢမ်ၶိူဝ်းဝၢၼ်ႈၵေႃႈပဵၼ်ၼွင်ႉ ၵွပ်ႈပိူဝ်ႈပီႈၸဝ်ႈၶဝ်ပဵၼ်လုင်းမႄႈၵူၼ်းၽၢၼ် ၵူၼ်းၵွတ်ႇ ၽူင်းပွတ်းၵိၼ်ၸၢင်ႈ ၵွမ်ႉပေႃးလႆႈၵိၼ်တၢင်းၶၢင်ႁႃၼွႆႉယူႇ ၵွၼ်ႇသုတ်းၸူးတႅဝ်းပဝ်ႇထႅင်ႈၼၢင်းလိၵ်ႈၶိူဝ်းဝၢၼ်ႈၸွင်ႇယႂ်ႇ ႁဵတ်းၼႆၵေႃႈပဵၼ်မွႆးၶၢင်ႈသွင်။ ၸႂ်ႈၶႃႈ ၼွင်ႉၸၢမ်ၶိူဝ်းၵေႃႈ တေပႂ်ႉမုင်ႈပႂ်ႉမွင်း ၵေႃႉဢၼ်ပဵၼ်ပီႈ ဢွၵ်ႇတႃႈဢွၵ်ႇတၢင်းပႂ်ႉၼင်ႇၵဝ်ႇၶႃႈ။ ၼွင်ႉၵေႃႈ ဢမ်ႇသႂ်ႇဢမ်ႇႁိုင်ဢမ်ႇပိူင်ႈတၢင်းလႂ်ၶႃႈ။ ဢေႃႈ ၼွင်ႉဢိူၺ်းပီႈ ဢေႃႈ ၼွင်ႉဢိူၺ်းပီႈ ဢၼ်တွၼ်ႈႁဝ်း တီႈၼွၼ်း 10 ၶႂ်ႈၶႅၼ်ႇၵေႃႈၶႅၼ်ႇ 100,000 ၶႂ်ႈသီးၵေႃႈသီး ၵမ်းၵိူဝ်းပီႈတီႈပၢၵ်ႇဢီး ပႅတ်ႈတၢင်းပိူၼ်ႈသေယဝ်ႉ ႁဝ်းၶၢမ်ႇပဵၼ်ဝႆႉၽူဝ်ၼွင်ႉလုမ်းလုမ်း။ ဢေႃႈ ပီႈတီႈလႆႈယၢၼ်ပိူင်ယၢၼ်ႁိူင်းတိူင်းလပ်း ႁဝ်းသင်သဝ်းမီးၶေႃႈယႃ တေလႆႈလၢတ်ႈၵႂႃႇ မိူဝ်ႈၶၢမ်ႇမႃးပႃးထႅင်ႈတၢင်းၼမ်ႉပၢင်ႇၼမ်ႉတဵင်ႈ လဵင်ႉပႃးတူင်ႈၼႃးတွၼ်ႈပွတ်းပၸၢၼ်းဢွၼ်ႇ သေယဝ်ႉ ႁဝ်းၸင်ႇၶိုၼ်းၶွပ်ႈမႃးထိုင်မႃးၼေႃႈ။ ၼႆႉၼႆႉ ယိင်းဝႃႈၼႆၵေႃႈ ပဵၼ်ၼွင်ႉ ထွမ်ႇၵေႃႈထွမ်ႇဢဝ် ယိင်ႈယိင်ႈၼႃႇ သႅင်ၸဵင်ႇဢွၼ်ႇၶမ်း သူတီႈႁၵ်ႉဢွၼ်ႇပီႈ ယုမ်ႇၶေႃၵႂၢမ်းပီႈႁဝ်း လၢတ်ႈၸူး လိၵ်ႈၼၢင်းမႄႈယၢင်ႇသွင်ယႂ်ႇ ပေႃးမႃးမႃးဝၼ်း ပီႈ ပီႈသမ်ႉတၵ်းႁိူင်းပိူင်းႁိူင်းၵိူင်းၼၼ်ႉၼေႃႈ ယုမ်ႇထိုင်ဢွၼ်ႇသႅင်ၼုင်ႈတမ်းၸႂ်။ ၼႆႉၼႆႉ ပေႃးဢၼ်ပီႈႁဝ်းလႄႈ ဢွင်ႇသဵင်ႈငိုၼ်းယဝ်ႉမၢၼ်ႇယႃႇ ၶဝ်ႈသဵၼ်ႈတၢင်းတီႈသၢႆ ပီႈမဝ်ၶႅၵ်ႇမၼ်းၼႃႇၵႆ ႁႃလႆႈငိုၼ်းမိူဝ်ႈလႂ်ၵေႃႈ ၸၢႆးၵမ်းၶိူဝ်းဢွၼ်ႇ တေမႃးၼႃႇ တေမႃး။ ၶႃႈ ႁႂ်ႈပီႈၵေႃႈ ဢွင်ႇမႅၼ်ႈထၢင်ႇသႃႇ သေၸိူဝ်းပွၵ်ႈၶိုၼ်းမႃးသေၵမ်းၶႃႈ။ ၼွင်ႉတေယူႇတင်းၼွင်ႉတၢင်းလင်သေ ယွၼ်းသူးသူးတွင်း တီႈပီႈသဝၼ်ၵေႃႈ မိူင်းၶဝ် ၸွမ်းၸွႆႈၸွမ်းထႅမ်ယူႇၶႃႈ။ ဢေႃႈၼေႃႈၶမ်းဢိူဝ်ႈ ဢေႃႈၼေႃႈၶမ်းဢိူဝ်ႈ ၵၢၼ်ထုင်ႉတိူင်းလၢပ်ႈမိူင်းပိူၼ်ႈမီး ၸိူင်ႉႁိုဝ်ၵေႃႈ ပီႈတေၸုၼ်ႉတူဝ်ၸုၼ်ႉၶိင်း ပီႈဢဝ်သၢင်ႈႁဵတ်းယူႇသေႇသေႇ ၼႆယဝ်ႉ ၸင်ႇႁႂ်ႈပေႃးလႆႈမႃးႁူမ်ႈပွင် မွၵ်ႈၸမ်ပီႈဢွၼ်ႇ သႅင်လုၵ်ႈမေးပီႈၸွမ်းၸႂ် ဝၼ်းၼႆႉၼႃႇ။ ၶႃႈ ယိၼ်းၸူမ်းယဝ်ႉၶႃႈ။ ပီႈၵႂႃႇၼႆႉၵေႃႈ ယႃႇပေႁဵတ်းၼင်ႇမုင်ႈၶိုပ်ႈ ၶိုပ်ႈတၢင်းၼႃႈၽႃႈတၢင်းလင်ၶႃႈ။ ၼႆႉႁဵတ်းမိူၼ်ၼင်ႇမႅင်းဢွၼ်ႇတႄႇၶွပ်ႇလူင် မုင်ႈဢွၼ်ႇတႄႇၶွပ်ႇသၢတ်ႇသေလႄႈ ယိပ်းၽၢတ်ႇယၢၼ်ၼွင်ႉၵႂႃႇၵေႃႈ ႁုပ်ႈပွၵ်ႈၶိုၼ်းမႃးသေၵမ်းၶႃႈ။ ၸႂ်ႈယဝ်ႉ။ ၼႆႉၼႆႉ ၼွင်ႉဢွၼ်ႇၼႆႉ ပီႈဢိူၺ်း ပီႈၵေႃႈလၢတ်ႈပၼ်ၼွင်ႉၵဝ်ႇ ပေႃးတွင်းၽွင်းဢၼ်ၸၢႆးတေတၵ်းယၢၼ် ပၼ်ႁွမ်လူမ်းထွင်း ပီႈတီႈၵၢၼ်ယၢၼ် ၸွမ်းမၼ်းၵုင်းၵွင်းလႄႈ ဢေႃႈ မႆႉမုၼ်တွၼ်ႈ ၸၢႆးတီႈတေလႆႈၵႂႃႇမူၼ်ႈၸွမ်း ယႃႇတေၵႃႈတူဝ်ၼူၵ်ႉၼၢင်းဢဵင်ႇၼၢင်းၵွႆ။ ၼႆႉၼႆႉ ဝႃႈဢၼ်ၽွင်းဢၼ်ပီႈၽၢတ်ႇယၢၼ် ၼႂ်းၶွပ်ႇထၢၼ်ႇၼႆႉ ထေးတိူင်းၼႂ်းဢိူင်ႇ ပီႈလူဝ်ႇၼွင်ႉယူႇသင် ဝၢၼ်ႈၵႂၢင်ႈႁိူၼ်းႁၢင်ႈဝၢၼ်ႈ ၶမ်ႈၼွင်ႉယႃႇသမ်ႉမီး သုမ်းမႂ်ႇမႂ်ႇသေလႄႈ ဢဝ်ၶဝ်ႈၶၢင်ႈသမ်ႉ။ တီႈၶႃႈ တွၼ်ႈတႃႇၼွင်ႉတႄႉ ယႃႇပေမီးတၢင်းတုၵ်ႉၶ သရိယ ယၢပ်ႇယၢၵ်ႈသေလႄႈ ဢဝ်ဝူၼ်ႉသေၼႆႉသေၼႆႉၶေႃႈၶႃႈၼႆႉ ၼွင်ႉတေတမ်းၸႂ်ၼွင်ႉသေ မုင်ႈမွင်းပႂ်ႉပီႈၵေႃႉလဵဝ်ၵူၺ်းၶႃႈ။ ဢေႃႈ ၼွင်ႉဢိူၺ်း ပီႈသူမ်ႈယဝ်ႉ သူမ်ႈယဝ်ႉၼေႃႈ ယုမ်ႇၵႂၢမ်းပီႈသေၵမ်း။ ၶႃႈ ယုမ်ႇယမ်သေလႄႈ ၶီႈၽၼ်ဢဝ်ငဝ်းပီႈယူႇၶႃႈ။ မိူဝ်ႈၼႆႉတႄႉ ပီႈၵေႃႈယွၼ်းၼၼ်ႉၼႃႇ ဢွၵ်ႇၵႂႃႇ ၶႄႇၶႃႈဢွၼ်ႇဢိူၺ်း ၼွင်ႉဢိူၺ်းၼေႃႈ။ ၽွင်းမႃးတေႃႈလဵဝ်ၼႆႉၼေႃႈ ၼွင်ႉဢွၼ်ႇ ၶႂ်ႈသင်ႇလွင်ႈသင်ၵေႃႈ ၶိုၼ်းလၢတ်ႈလူပ်ႉပဵၼ်ႇပၼ်ႁဝ်း။ ဢေႃႈၶႃႈ ဢေႃႈၶႃႈ ပႂ်ႉထွမ်ႇၶႃႈလႄႈ။ လဝ်ႈဢိူၺ်း လဝ်ႈဢိူၺ်း ၸူးၸႂ်ပႆမႃးၼႆႉ ၼၢင်းပီႈဢိူၺ်းၼေႃႈ ပေႃးၶႂ်ႈႁၼ်ၶႂ်ႈၺႃး ၶႂ်ႈႁူပ်ႉၶႂ်ႈထူပ်း မၵ်ႉၵေႃႈၼၢင်း ယၵ်ႉတူၺ်းထၢတ်ႈပုင်ႇဢွၼ်ႇ ၸၢႆးၵမ်းၶိုၼ်ႈပၼ်ၼွင်ႉၵဝ် ၶိုၼ်းလၢတ်ႈလူပ်ႉပဵၼ်ႇပၼ်ပဵဝ်လႄႈ ၼၢင်းယႃႇပေဢူၼ်ႈယူႇငဝ်ၼေႃႈ။ ၶႃႈ ဢေႃႈၶႃႈ။ သင်ဝၼ်းၼႆႉၵေႃႈ လွင်ႈတီႈလၢတ်ႈၼႄၽီပၢင် ႁႂ်ႈပေႃးၸီႉပီႈ ႁႂ်ႈၵႃႈဝႆႉလွင်ႈပီႈတၢင်းယၢၼ်ၶူဝ် ဝႃႈယူႇလႂ်ၵေႃႈ ၼွင်ႉႁႂ်ႈၵတ်းၸိူင်ႉၼႆ တႃႇၼေႃႈပီႈၼေႃႈ။ ဢၼ်တွၼ်ႈသေၵၼ်ဝႃႈၼေႃႈပီႈ ဢူဝ်ႈ လႆႈပဵၼ်ၸိူဝ်ႉႁၵ်ႉၸိူဝ်ႉပႅင်း 5-6 ပီ သေယဝ်ႉ တေလႆႈၵႃႈၽၢတ်ႇ ဢေႃႈ ပီႈၶွင်ၶွင်။ ၼွင်ႉတေဢမ်ႇပွႆႇမႅင်ႇ ပီႈၵႂႃႇၵေႃႈဢမ်ႇၸႃႉ ဢမ်ႇပွႆႇပီႈပဵင်းၼႆၵေႃႈဢမ်ႇလႆႈ ၶႂၢင်ပိူဝ်ႈၸႂ်ပီႈမီးလွင်ႈတႃယၢပ်ႇၶမ်ၵၼ်ၼႃႇၶႃႈ။ ဢေႃႈ လွင်ႈၶဝ်ႈ လွင်ႈငိုၼ်း လွင်ႈတၢင်းမၢၵ်ႈမီးၼႆႉ ပဵၼ်ၸိူင်ႉၼႆယဝ်ႉၼေႃႈ ပီႈဢိူၺ်းၸဝ်ႈ။ ဢေႃႈ ႁၵ်ႉၵၼ်ၵႃႈႁိုဝ်ၵေႃႈ ဢေႃႈ ႁဝ်းတေလႆႈၵၢင်ပိူင် ဢွၵ်ႇၽႃႈ ယၢၵ်ႇဝႃႈ ၶမ်ႈမိူဝ်းၼႆႉၵေႃႈ ၼွမ်ႉၽေႃးသင်သီႈၵၼ်ၼေႃႈ ပီႈၼွင်ႉ ပီႈၼွင်ႉ။ သင်ဝႃႈၼႆၵေႃႈ ပိူၼ်ႈပဵၼ်ၸဝ်ႈယၢမ်းသေ လိၼ်သေ ၸိုင်ႈမိူင်းႁဝ်းပဵင်း မိူဝ်ႈသဝ်းသၢင်ႈမိူင်းထုင်ႉတႆး တွၼ်ႈၵဵင်းမႆႇ ၸႂ်သူပီႈၵူၺ်းႁဝ်း တီႈၼႃႈပီႈ လိမ်တပ်ႉၽွင်း တွၼ်ႈမႃးထၢမ်ၼႃႈ။ ဢၼ်လွင်ႈတၢင်းႁၵ်ႉႁဝ်း တေၶၢမ်ႈႁၢင်ႈလီပီႈၵေႃႈ သူပီႈဢၼ်ႁူင်ႇ ၼိုင်ႈဝၼ်းတေၵူၺ်းၵေႃႈ ႁဝ်းၼွင်ႉပိူဝ်ႈၶႆႈမိူဝ်း သိုပ်ႇၽွင်ႈၼၼ်ႉႁႃတူၺ်း။ သႂ်ႇၼွင်ႉယိင်းဢၼ်ၼႆႉ လွင်ႈယူႇလီၵိၼ်ဝၢၼ်လႄႈ ပေႃးဢၼ်ပီႈၽၢတ်ႇယၢၼ်လႄႈ ပီႈသဵဝ်ႈႁွတ်ႈ ၼၼ်ႉၼႆ ပီႈၸင်ႇတွပ်ႇတိုၼ်းၶိုၼ်းမႃး ၶေႃႈၵႂၢမ်းဢၼ်ၼႃႈ။ ဢေႃႈၶႃႈ။ ၵူၺ်းၵႃႈၼေႃႈ ပီႈၸဝ်ႈ ဢၼ်ၼွင်ႉႁဝ်း တေငိၼ်းသတၢင်ႇပိူၼ်ႈ မွၵ်ႇမႄႈ ဢေႃႈ ၼႄပူႇသူပီႈ ယင်းႁွတ်ႈဝႃႈလၢတ်ႈတိူင်း ထုင်ႉမိူင်းပိူၼ်ႈဢွင်ႇမႄႈ ဢွင်ႇသီႇယႃႇ ၼေႃႈ ယႃႇလိုမ်းၼႃႈ တၢင်းႁွင်ႈတၢင်းလင် ယႃႇလိုမ်းလၢတ်ႈၵပ်းသိုပ်ႇ ၽွင်းၼၼ်ႉမႃးထိုင်ၼႃႈ ပီႈၼႃႈ ပီႈၼႃႈ။ သင်ဝႃႈတွၼ်ႈတႃႇႁဝ်း ၸႄႈပီႈၸဝ်ႈယၢမ်းၶီႇတၢင်းႁဝ်း ပီႈၶုၼ်ၵူၺ်းလဝ်ႈ ၸမ်လွင်ႈၶိုဝ်း ပီႈသူတၢင်းၵႂၢင်ႈ မုင်ႈမွင်းပႂ်ႉတႃႇသေ ၼွၵ်ႈဢမ်ႇပဵၼ် ပီႈမီးၼမ်ၼေႃႈ။ ၼႂ်းပီႈသူယၢၼ်ယၢတ်ႇ ႁၢတ်ႇၸီႇၸူးဢၼွၼ်းၵႂႃႇၵေႃႈ ပီႈဢသင်မီးလွင်ႈတႃႇၸဵတ်းၵူႈၶမ်ႈ ၸမ်လွင်ႈၶိုဝ်းပီႈတေဝႆႉ ပၼ်ႁႂ်ႈသူပီႈပူႇလီႇမိူဝ်ႈၸၢင်ႈ ဢဝ်ပႅတ်ႈတၢင်းတႅင်တၢင်းလူင်။ သူမႃး သူမႃး ၼွင်ႉယိင်းဢိူၺ်း ႁႂ်ႈမိူၼ်ၼင်ႇသူၵႂၢမ်း ၼွင်ႉဢွၼ်ႇပီႈမွၵ်ႇလၢတ်ႈသေၵမ်းၼႃႈ။ ဢေႃႈၶႃႈ။ ၼႂ်းတွၼ်ႈတႃႇၵၼ်ယဝ်ႉ သွင်ပီႈတင်းဝၢင်းမွၵ်ႇၶႆႈ လႆႈပဵၼ်ၸူးဢွၼ်ႇႁၵ်ႉတီႈပိူၼ်ႈ ဢၼ်လႆႈၼေႃႈၼွင်ႉႁွင်ႉပၼ်ပီႈႁဝ်းသူ။ လဵဝ်ၸွင်ႇယဝ်ႉ ၶႃႈမႃးလီပီႈၼေႃႈ ပေႃးဝႃႈသူပီႈဢၼ်ဝၢင်းႁဝ်းယဝ်ႉၼႆၵေႃႈ ၸင်ႇႁႂ်ႈၸဝ်ႈလႆႈဢွင်ႇမႅင်ႇ လူဝ်ႇယႃႇၵၢင်ႇၸိၵ်းၸွႆႈ တဵမ်ထူၼ်ႈယဝ်ႉ ၸႂ်ၼႃႈပီႈၼႃႈ ပီႈၼႃႈ။ ၸႂ်ႈ ၼွင်ႉယိင်းဢိူၺ်းၼႆႉ မိူၼ်ၼင်ႇၽွင်းဢၼ်သွင်ႁႃပီႈၼွင်ႉ လႆႈမီးၶေႃႈၵႂၢမ်းဢၼ်သူင်ႇသင်ႇၵၼ်သေယဝ်ႉလႄႈ ၽွင်းတေၽၢတ်ႇယၢၼ်ၵၼ် ၵေႃႉတီႈၵေႃႉတၢင်း လႆႈၵႂႃႇႁႃငိုၼ်းၸူဝ်ႈၵႅပ်ႉဢွၼ်ႇၵမ်းၼိုင်ႈၼၼ်ႉၼႆ ၼွင်ႉယိင်းဢိူၺ်း ဝႆႉၸႂ်လီလီ သီႇၸႂ်မၢၼ်ႇမၢၼ်ႇသေ ၼွင်ႉယႃႇၵၢၼ်ႇလိူဝ်သူပ်းၵႂၢမ်း ဢၼ်ပဵၼ်ပေႃႈမႃႇတႃႇမႄႈမႃႇတႃႇဢွၼ်ႇ ၵေႃႉပဵၼ်ၼွင်ႉသေလႄႈ ၵေႃႇသၢင်ႈႁဵတ်းၵၢၼ်ၼွင်ႉယူႇထႃႈတၢင်းၼွၵ်ႈတၢင်းလင်ၼႆၵေႃႈ ၼွင်ႉဢွၼ်ႇၶုၵ်းၶူၼ်ႉဝူၼ်ႉထိုင်ပီႈၼႆၵေႃႈ ၽွင်းဝႃႈပီႈႁႃငိုၼ်းႁႃၶမ်း ၸဵဝ်းလႆႈၸဵဝ်းသုၼ်ႇၼႆၵေႃႈ ပီႈတေမွၵ်ႇလၢတ်ႈထိုင်ၼွင်ႉယိင်းယူႇၼႃႈ။ ဢေႃႈၶႃႈ ၼွင်ႉတေယုမ်ႇယမ်တမ်းၸႂ်သေ ပိူၼ်ႈမုင်ႈမွင်းပီႈၵေႃႉလဵဝ်ၵူၺ်းၶႃႈ ယုမ်ႇယမ်ၶႃႈလႄႈ။ ဢေႃႈ တီႈၶႃႈ ပီႈၼွင်ႉႁဝ်းၶဝ်ၶႃႈ သင်ဝႃႈၶႂ်ႈၵပ်းသိုပ်ႇယိၼ်းထွမ်ႇ ၶႅပ်းၵႂၢမ်းဢွၼ်ႇ ၸၢႆးၵမ်ႉၶိူဝ်းလႄႈ ၼၢင်းၸၢမ်ၶိူဝ်း ၶႅၼ်းတေႃႈ ပီႈၼွင်ႉႁဝ်းၶဝ် မႃးတီႈၸဵင်ႇဢွၵ်ႇ တၢင်းသၢၼ်းၵၢတ်ႇ ၵႃႈတီႈဝဵင်းၵႃလိၼႆႉသေၵမ်းၼႆ ႁဝ်းၶႃႈလႆႈသွင်ႇဢတ်းၶူၺ်ဝႆႉ ၼႂ်းၶႅပ်းၵႂၢမ်းဢွၼ်ႇ ဢၼ်ၼႆႉသေလႄႈၼႆ သင်ဝႃႈပီႈၼွင်ႉႁဝ်းၶဝ် ထုၵ်ႇႁူမႅၼ်ႈၸႂ် ၵဵပ်းယူႇပေႃးၼႆၸိုင် ၶႅၼ်းတေႃႈမႃးလိူၵ်ႈသိုဝ်ႉဢဝ်တၢမ်တီႈ လၢၼ်ႉၶၢႆၶႅပ်းၵႂၢမ်းၼႆႉသေၵမ်းၼႆ ၶႃႈႁဝ်းၶဝ်ၸင်ႇလႆႈမီးၶေႃႈမႅတ်ႉတႃႇ သူင်ႇထိုင်ႁူသႅင်ၼႃးၶမ်း ပီႈၼွင်ႉမိတ်ႉသူၺ်ႇသူႇတေႃႇၵွင်း ႁူမ်ႈပွင်းသူႇတေႃႇယဵမ်ႈ ႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃးၼႆ ၶႅၼ်းတေႃႈႁႂ်ႈတူဝ်ၸႂ်သွင်ပႃး ၵတ်းၸိုၼ်ႈယဵၼ်ၸႂ်ၶႃႈၼေႃႈ။ တီႈလႆႈၶႅပ်းၵႂၢမ်းတႄႉ သႅင်မွင်းၶမ်းၼႆ ႁဝ်းၶႃႈလႆႈဢတ်းသွင်ႇဝႆႉ တွၼ်ႈတႃႇမိူဝ်ႈၽွင်းယၢမ်းပီမႂ်ႇတႆးပီၼႆႉၶႃႈဢေႃႈ။ ၼႂ်း 2100 ပီပၢႆ 2 ၼီႈၼႆႉၶႃႈဢေႃႈ ၼႆ ႁႂ်ႈတူဝ်ၸႂ်သွင်ပႃးၵတ်းယဵၼ် ၶႃႈႁဝ်းၶဝ်မီးၶေႃႈဢေႃးပႃႇမင်ႇၵလႃႇ ႁွတ်ႈထိုင်ပီႈၼွင်ႉမိတ်ႉသူၺ်ႇတႆးႁဝ်းၶဝ်တင်းသဵင်ႈၶႃႈဢေႃႈ။ ၼင်ႇၼႆၵူၺ်းၶႃႈ။